ယႃႇယွမ်းႁပ်ႉလွင်ႈတူၵ်းသုမ်း။ သူၵဝ်ႁဝ်းႁႃးၼႆႉ ၶႂ်ႈဢွင်ႇမၢၼ် ၶႂ်ႈၶိုၼ်ႈယႂ်ႇ ၶႂ်ႈလႆႈ ၶႂ်ႈပဵၼ် ၵူႈၵေႃႉ ၼႆႉပဵၼ်ၵၢင်ၸႂ် ဢၼ်ၵူၼ်းႁဝ်းၵူႈၵေႃႉၶႂ်ႈပဵၼ်ယဝ်ႉ။ ၵူၺ်းၵႃႈ သင်ႁဝ်းလမ်းသွၵ်ႈႁႃလွင်ႈဢွင်ႇမၢၼ်ၼၼ်ႉ မိူဝ်ႈလဵဝ်ၵူၺ်းတႄႉ လွင်ႈဢွင်ႇမၢၼ်ၼၼ်ႉ တေယၢၼ်ၵႆႁဝ်းဝႆႉယူႇ။ ၽဝၸူဝ်ႈပၢၼ် ဢၼ်ႁဝ်းလတ်းၽၢၼ်ႇၶၢမ်ႈပူၼ်ႉမႃး ၶၢဝ်းယၢမ်းၼမ်လၢႆၼၼ်ႉ လႆႈႁူပ်ႉထူပ်းၵူၼ်းတင်းၼမ်တင်းလၢႆဝႆႉသေ ၼႂ်းၵူၼ်းၸိူဝ်းၼၼ်ႉ ဢၼ်မႆႈၸႂ်ႁဝ်းၵေႃႈမီး၊ ၵူၼ်းဢၼ်လိုမ်းႁဝ်း၊ ၵူၼ်းဢၼ်ၸင်းႁဝ်း၊ ၵူၼ်းဢၼ်ႁၵ်ႉႁဝ်း၊ ၵူၼ်းဢၼ်ႁၼ်လီၼိူဝ်ႁဝ်း၊ ၵူၼ်းဢၼ်ႁၼ်ၸႃႉၼိူဝ်ႁဝ်း ၸိူဝ်းၼၼ်ႉၵေႃႈ မီးဝႆႉယူႇမိူၼ်ၵၼ်ယဝ်ႉ။ ၽဝဢၼ်ဝႃႈၼႆႉ မိူၼ်ၼႆၵူၺ်း၊ မၢင်ပွၵ်ႈမၢင်လႂ်ၼႆႉ ယွၼ်ႉလွင်ႈႁိပ်ႇတဵၵ်းၼဵၵ်းပၼ် လွင်ႈလိူတ်ႇမႆႈသေ ဢွၵ်ႇၸႂ်ၵူဝ်ႁေ မႆႈၸႂ်ၶဝ်မႃးသေ ဢဝ်ၼမ်ႉၵတ်ႉတၢင်းၶႅၼ်ႇႁဝ်း ႁၢႆလၢႆၵႂႃႇပႅတ်ႈၵေႃႈ ၸၢင်ႈပဵၼ်ယူႇ။ ပိူင်တႅၵ်ႈမၼ်း တိၼ်ၶႃႈၶွၼ်ၼိုင်ႈ ထုၵ်ႇၺႃးၼၢမ်ၸုၵ်းၼႆၵွၼ်ႇ ပိူၼ်ႈတၢင်ႇၵေႃႉ ၸၼ်ဢွၵ်ႇပၼ်ၵေႃႈ တေၸဵပ်းတူဝ်ၵဝ်ႇ၊ ၵေႃႉၸၼ်ဢွၵ်ႇၵေႃႈ တေၸဵပ်း။ တၢင်းၸဵပ်းမၼ်းမိူၼ်ၵၼ် ဢမ်ႇပိူင်ႈသင်ၵၼ်။ ၵူၺ်းၵႃႈ ၵူၼ်းႁဝ်းၵမ်ႈၼမ်ၼမ်ၼႆႉသမ်ႉ ၵႆႉလႄႇမုင်ႈမွင်းပိူၼ်ႈတၢင်ႇၵေႃႉ ႁႂ်ႈပိူၼ်ႈတၢင်ႇၵေႃႉၸၼ်ဢွၵ်ႇပၼ်ၵွၼ်ႇ တၢင်းၸဵပ်းသႅပ်ႇမၼ်း ၸင်ႇတေသၢၵ်ႈသႃႇ ပေႃးဢမ်ႇၸဵပ်းၼႆ။ ၵူၺ်းၵႃႈ တီႈတႄႉမၼ်း မိူဝ်ႈဝႃႈဢမ်ႇၸၢင်ႈပိုင်ႈဢိင်ၽႂ် ဢမ်ႇမီးတီႈၸႂ်ယႂ်ႇသင်ယဝ်ႉၼၼ်ႉ ဢမ်ႇႁဵတ်းလႆႈ။ ၵူၺ်းၵႃႈ တေလႆႈႁဵတ်းတႄႉ တူဝ်ၵဝ်ႇၵေႃႈ တေလႆႈၸၼ်ဢွၵ်ႇႁင်းၵူၺ်းယဝ်ႉ။ ဢၼ်ၵဝ်ၶႃႈလၢတ်ႈၼႆႉ ၸွင်ႇတေပွင်ႇၸႂ် ဢမ်ႇႁူႉယဝ်ႉ။ ႁဝ်းၶႃႈထူပ်းတၢင်းယၢပ်ႇၽိုတ်ႇတူၵ်းသုမ်း မိူဝ်ႈၸိူင်ႉၼႆ တေလွမ်လွမ် ဢၢၼ်ႇၼဵပ်ႉတိၼ်ၼဵပ်ႉမိုဝ်းသေ မုင်ႈမွင်းၵေႃႉတေမႃးၸွႆႈထႅမ်ၼႆ။ မိူဝ်ႈဝႃႈဢမ်ႇမီးၽႂ်မႃးၸွႆႈ ဢမ်ႇမီးၽႂ်မႃးထႅမ် ၸႂ်ယႂ်ႇၶိင်းပိုင်ႈ ပိူၼ်ႈႁဵတ်းႁိုဝ်ၵေႃႈ ဢမ်ႇလႆႈၼၼ်ႉတႄႉ ၸဝ်ႈၵဝ်ႇၵေႃႈ ၸိုၼ်ႈတူင်ႉၼိုင်ႁင်းၵူၺ်းယူႇယဝ်ႉ။ မိူဝ်ႈၼၼ်ႉၵေႃႈ ယဝ်ႉတူဝ်ႈၵႂႃႇႁင်းမၼ်းယူႇ ဢမ်ႇၸႂ်ႈႁိုဝ်။ ပေႃးၸိူင်ႉၼၼ် တေၵုမ်ႇၸႂ်ယႂ်ႇ မုင်ႈမွင်းပိူၼ်ႈယူႇႁဵတ်းသင်။ တူၵ်းသုမ်းလူႉသုမ်းၼႆႉ ၸွင်ႇမီးၸဝ်ႈၵဝ်ႇၵေႃႉလဵဝ်ႁႃႉၼၼ်ႉ ၶိုၼ်းလွမ်လွမ်မူၼ်ႉတူၺ်းလႄႈ။ ယၢမ်းသုမ်းၵႂႃႇဢၼ်လႂ် တီႈတႄႉမၼ်း ၼႂ်းၽဝၵူၼ်းႁဝ်းၼႆႉ ဢမ်ႇမီးၽူႈလႂ် လႆႈလူႉသုမ်းၵႂႃႇဢီႈသင်။ တႄႇၸဵမ်မိူဝ်ႈၵိူတ်ႇမႃး ဢမ်ႇမီးသင် ဢမ်ႇပႃးသင် ၸပ်းၸွမ်းမႃးသေလွင်ႈ ႁွင်ႉႁႆႈသေ ၵိူတ်ႇဢွၵ်ႇတွင်ႉမႃး ဢမ်ႇၸႂ်ႈႁႃႉ ႁၼ်ဝႃႈပႃးသင်မႃးၸွမ်း။ လုၵ်ႉတီႈၽဝဢၼ်ဢမ်ႇမီးသင်ၼၼ်ႉမႃး ဢမ်ႇဢွင်ႇမၢၼ်တူၵ်းသုမ်း ဢမ်ႇပဵၼ်ၵၢၼ်တိုၵ်ႉလႄႇႁႃလၢတ်ႈဝႃႈၼႆယူႇ။ တီႈတႄႉမၼ်း တူဝ်ၵဝ်ႇဢမ်ႇမီးၶူဝ်းၼုင်ႈၸပ်းတူဝ်သင်သေ ႁွင်ႉသႅၼ်ႇႁႆႈယူႇၸွမ်းၵၢင်တၢင်းၵေႃႈ ပေႃးမႃးၼပ်ႉၸၢင်ႈတူၺ်း တၢင်းဢၼ်မိူဝ်ႈၵိူတ်ႇမႃးၼၼ်ႉၼႆ ဢမ်ႇပိူင်ႈသင်ၵၼ်။ မၢင်ၸိူဝ်ႉမၢင်လွင်ႈၼႆႉ ႁဝ်းဢမ်ႇပွင်ႇၸႂ်ၼႆၵေႃႈ ဝႆႉသေၵွၼ်ႇလႄႈ တူဝ်ၵဝ်ႇလႄႈ ၽဝၸဝ်ႈၵဝ်ႇတႄႉ လူဝ်ႇလႆႈမေႃပွင်ႇၸႂ်ပၼ်ယူႇယဝ်ႉ။ တွၼ်ႈတႃႇၽဝၸဝ်ႈၵဝ်ႇ တွၼ်ႈတႃႇတၢင်းလူဝ်ႇၸဝ်ႈၵဝ်ႇၼၼ်ႉတႄႉ ယုမ်ႇယုမ်ႇယမ်ယမ်သေ ၶတ်းၸႂ်ပၼ်တူၺ်းလႄႈ။ ၼႂ်းၵူႈလွင်ႈလွင်ႈ ၵူႈတီႈ ၵူႈၸွၵ်းၵူႈၸဵင်ႇ ၵူႈတီႈၵူႈတၢင်းၼၼ်ႉ ပေႃးယင်းဝႃႈ ယုမ်ႇယမ်သေ ၶတ်းၸႂ်ယူႇတႄႉ ဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်။ ၵူၺ်းၵႃႈ ၵူၼ်းဢၼ်လူင်းတိုၼ်းသိုဝ်ႉၶၢႆသႅင်ၶၢႆၶမ်းလႄႈ တၢင်းဢၼ်ၵူၼ်းလူင်းတိုၼ်းၵႃႉၶၢႆယႃႇပူႉၼၼ်ႉ ၼမ်ႉမဵတ်ႉၼမ်ႉတွၼ်းမၼ်းတႄႉ ယႃႇပေဢဝ်မႃးတႅၵ်ႈၼိူင်းၵၼ်။ ၵူၺ်းၵႃႈ သင်သုမ်း ပေႃးၸႂ်ပႆႇယွမ်းႁပ်ႉဝႃႈသုမ်းၵေႃႈ မၼ်းပႆႇသုမ်း။ သင်ၶႂ်ႈလူႉ လူႉ ပေႃးၸႂ်ပႆႇလူႉ မၼ်းပႆႇပဵၼ်သင်။ ႁဵတ်းႁႃၶိုင်ပွင် သၢင်ႈဢဝ်ၶိုၼ်းလႆႈယူႇ။ ၸူဝ်ႈၵႃႈ ၸဝ်ႈၵဝ်ႇပႆႇယွမ်းႁပ်ႉလွင်ႈတူၵ်းသုမ်း ဢမ်ႇၼၼ် ၸဝ်ႈၵဝ်ႇၼႆႉ သုမ်းယဝ်ႉၼႆၼၼ်ႉ မၼ်းတိုၼ်းပႆႇသုမ်းသင်။ တႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉ တိုၵ်ႉမီးႁူဝ်ပၢၵ်ႇ 95% ပုၼ်ႈၼၼ်ႉယူႇ။ မိူဝ်ႈလႂ်လႄႈ ၸဝ်ႈၵဝ်ႇပႆႇယွမ်းသုမ်းယဝ်ႉ မၼ်းၸင်ႇတေသုမ်းတႄႉ။ ၵွပ်ႈၼၼ် ႁဵတ်းသင်သေဢမ်ႇဝႃႈ ယႃႇပေယွမ်းႁပ်ႉလွင်ႈတူၵ်းသုမ်းၼၼ်ႉလႃးလႃး။ မႂ်ႇသုင် ၽူႈပၼ်ႁႅင်း ၾၢၵ်ႇၵူတ်းလၢႆႉ ၵူတ်းသျႄးပၼ် ၼင်ႇႁိုဝ်တေမီးႁႅင်းၸႂ်ႁဵတ်း လွင်ႈၶလိပ်ႉဝီႇတီႇဢူဝ်ႇ ပၼ်ႁႅင်းၸႂ် ၵူၼ်းတီႈတိုၵ်ႉယွမ်းၵၢၼ်ႉၼၼ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။